မႂ်ႇသုင်ပီႈၼွင်ႉတႆးတင်းသဵင်ႈၼေႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းဝၼ်းထီႉ 30 လိူၼ်ထူၼ်ႈ 9 2024။ သိုၵ်းဝႃႉ တင်းသိုၵ်းမၢၼ်ႈ ႁိမ်ၵၼ်ၵဵပ်းသိုၵ်း တီႈတၢင်ႉယၢၼ်း ၵဵပ်းသဵၼ်ႈမၢႆႁူဝ်ၵူၼ်း ဢဝ် ဢမ်ႇဝႃႈၶိူဝ်းသင် ဢဝ်မူတ်း။ ဢၼ်ၼႆႉ မွၵ်ႇဝႃႈ ၶႂ်ႈထၢမ်ဝႃႈ ႁဝ်းမီးသိုၵ်းတႆးၵေႃႈ မိူၼ်တင်းဢမ်ႇမီး၊ ႁဝ်းမီးၵွင်ႈၼႂ်းမိုဝ်းသိုၵ်းတႆးၵေႃႈ ဢမ်ႇမီးဢထူးသင်၊ ၵွပ်ႈပိူဝ်ႈဢမ်ႇႁႄႉၵင်ႈပၼ်ၵူၼ်းမိူင်းႁဝ်း။ ပိူၼ်ႈႁဵတ်းႁႂ်ႈၶိူဝ်းတႆးႁဝ်း ပိူၼ်ႈတေၵဵပ်းဢဝ်တႆးႁဝ်း ၵႂႃႇပဵၼ်ၵူၼ်းၸႂ်ႉပိူၼ်ႈ ယူႇၼႂ်းတပ်ႉသိုၵ်းပိူၼ်ႈ။ ယွၼ်ႉပိူဝ်ႈၼမ်ႉၵတ်ႉသိုၵ်းတႆးႁဝ်း ဢမ်ႇမီး ယွမ်းပဵၼ်ၶီႈၶႃႈပိူၼ်ႈ ပဵၼ်ၵူၼ်းၸႂ်ႉပိူၼ်ႈ ယွမ်းဢဝ်ၽုင်းတၵူဝ်းတပ်ႉသိုၵ်းတႆး ၵုင်ႇမုၼ်ၶိူဝ်းတႆး ဢၼ်ယၢမ်ႈယႂ်ႇမႃး မိူဝ်ႈၵူႈပွၵ်ႈၵူႈၽဝ်ႇၼၼ်ႉ မႃးပၢၼ်မိူဝ်ႈလဵဝ်ၼႆႉၵေႃႈ လႆႈ ယွမ်းလူင်း လႆႈတၢင်းပိူၼ်ႈထၢင်ႇလဵၵ်ႉတဵၵ်းတဵင် ၸိူဝ်ႉၶိူဝ်းတႆးႁဝ်း။ ယွၼ်ႉပိူဝ်ႈတပ်ႉသိုၵ်းတႆးႁဝ်း ဢမ်ႇမီးၵွင်ႈမီးႁႅၼ်ႇ ဢမ်ႇၼႄၵွင်ႈၼႄႁႅၼ်ႇ ဢၼ်ၼႄၵေႃႈ သမ်ႉၼႄတိုၵ်းၵၼ်ၶိုၼ်း ၼႄတၢင်းငိူဝ်ႈႁဝ်းၼႄပိူၼ်ႈဝႆႉ။ ယွၼ်ႉပိူဝ်ႈႁဝ်းႁဵတ်းၸိူင်ႉၼၼ်လႄႈ ယႃႇပေၼႄၵူၼ်းဝၢၼ်ႈၵူၼ်းမိူင်းပၢႆႈၶႃႈ။ ယႃႇပေၼႄၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈႁဵတ်းသိုၵ်း၊ ယႃႇပေၼႄၵူၼ်းဝၢၼ်ႈၵူၼ်းမိူင်း ၵုမ်ႇသႄႉ ၵုမ်ႇလႃႇ ၵုမ်ႇၼႄသူ ယႃႇပေၼႄ။ ၵွပ်ႈပိူဝ်ႈဝႃႈ ႁဵတ်းမႃးၵေႃႈ ဢွၼ်တၢင်းပိူၼ်ႈၼႃႇ ဢမ်ႇၵႂႃႇတၢင်းလႂ်လႆႈ တပ်ႉသိုၵ်းတႆး ဢမ်ႇႁူမ်ႈၵၼ်လႆႈ ဢမ်ႇၵႃးၵေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ တိုၵ်းၵၼ်တင်းမိူင်းၼွင်လၢႆးၶႃႈၼေႃႈ။ ၼႆႉ သိုၵ်းတႆးၵၼ်ၼႆႉ ၶူဝ်းၶဵဝ်လမ်ႁႃသွၵ်ႇၶူဝ်းလၢႆးၵေႃႈ ယိုဝ်းၵၼ် လႆႈယိုဝ်းၵၼ်။ ဢၼ်ၼႆႉပဵၼ်တၢင်းယုပ်ႈယွမ်းလွင်ႈပိုၼ်ႉၶိူဝ်းတႆးႁဝ်း။ ၵူၼ်းလူင်တႆးၼႆႉ ၶဝ်ဢမ်ႇႁူႉတၢင်းဢၢႆႁႃႉၼႆ ႁဝ်းၵေႃႈဢမ်ႇပွင်ႇၸႂ်ၼႃႇ လွင်ႈၼႆႉၼႃႇ။ ႁဝ်းႁူႉႁဝ်းႁၼ်ၸွမ်းၶၢဝ်ႇၸိူင်ႉၼႆ ပိူၼ်ႈမႃးယူႇၼႂ်းမိူင်းတႆး ဢမ်ႇတူၺ်းလႃႇဝႃႈ ၶဝ်ၵုင်းပၢင်သၢင်းသူၶဝ်တူၺ်းလႄႈ သိုၵ်းတႆး ဝႅၵ်ႇၵွင်ႈၶဝ်တူၺ်းလႄႈ ပေႃးၶဝ်ၵႂႃႇ ပေႃးမၼ်းၵႂႃႇပဵၼ်ၶီႈၶႃႈၶဝ်ၼႃႇ ပေႃးၸုမ်းမၼ်းၵႂႃႇပဵၼ်ၶီႈၶႃႈၶဝ်လႆႈၵေႃႈ ၶဝ်ၵႂႃႇလႆႈဝၼ်း ၶဝ်ၵႂႃႇၼႂ်းမိူင်းမၼ်းလႆႈ ဢဝ်တၢမ်းၵူတ်ႇတၢမ်း ၶဝ်ႁွင်ႉပၵ်းပိူင်ပိူၼ်ႈ ပိူၼ်ႈတမ်းဝၢင်းဝႆႉၸိုင် တေလႆႈႁဵတ်းၸွမ်းၼႃႇ။ ပေႃးပဵၼ်ၸိုင် မိူၼ်ၸိူင်ႉဝႃႈ ၵူၼ်းတႆးၵႂႃႇၼႆႉ ၵူၺ်းၵႃႈ ပိူၼ်ႈမႃးမိူင်းတႆးၼႆႉ ပိူၼ်ႈမႃးႁဵတ်းဢၼ်ႁဝ်းၼႆႉ ၵူၼ်းတႆးၶိူဝ်းတပ်ႉသိုၵ်းတႆး ဢမ်ႇဝႃႈၸုမ်းလႂ်ၵေႃႈယဝ်ႉ ၶိူဝ်းလႂ်ၵေႃႈယဝ်ႉ ပိူၼ်ႈမႃးပေႉၵိၼ်ၵူၼ်းၶိူဝ်း ပေႃးယိပ်းၵွင်ႈမႃးၼႆႉ ၵူၼ်းၶိူဝ်းတႆးႁဝ်း သိုၵ်းတႆးႁဝ်း တင်းသွင်ၸုမ်းၼၼ်ႉ တေဝႃႈၸုမ်းလဵဝ်။ ဢၼ်ၼၼ်ႉ တေဝႃႈမႃးသႄႉၼႄး ႁႂ်ႈသူၸဝ်ႈမူၼ်ႉမႄးဝႃႈ သူလူဝ်ႇၶႅၼ်ၼႃႈတီႈသႅၼ်ၵူၼ်းမိူင်း။ ပေႃးပိူၼ်ႈမႃးပေႉၵူၼ်းမိူင်း မႃးႁဵတ်းဢၼ်ၵူၼ်းမိူင်းႁဝ်း မႃးၵဵပ်းဢဝ်ၵူၼ်းမိူင်းႁဝ်းၵႂႃႇၵေႃႈ ဝၼ်းမိူဝ်ႈၼႆႉ ႁဝ်းမီးသိုၵ်းၵေႃႈ မၼ်းဢမ်ႇၽေႃႇၼမ်ႉၼႄတူဝ် ၵၢၼ်မိူင်းႁဝ်း ၵႂႃႇတၢင်းၼႃႈလႆႈ။ ဢမ်ႇၽေႃႇၼမ်ႉၼႄတူဝ် ႁႂ်ႈၵူၼ်းမိူင်းႁဝ်းမီးႁႅင်းၸႂ်လႃႇ တေဝႃႈၶႂ်ႈႁဵတ်းသိုၵ်း ႁဵတ်းသိုၵ်းၵေႃႈ ဢမ်ႇၵႂႃႇတၢင်းလႂ်။ ဢမ်ႇဝႃႈၶူဝ်းလၢႆးယဝ်ႉ ၶူဝ်းၶဵဝ်ယဝ်ႉၼႃႇ မၼ်းတေဝႃႈပဵၼ် တေဝႃႈမႃးလႃႇမႃးသႄႉမႃးၼႄၶူဝ်း ၼၼ်ႉၼႃႇ။ ႁဝ်းႁၼ်ၼႂ်းဝၼ်းမိူဝ်ႈၼႆႉၼႆႉ ပွတ်းတၢင်းၸၢၼ်းၵေႃႈယဝ်ႉ တၢင်းႁွင်ႇၵေႃႈယဝ်ႉ ဢမ်ႇၸႂ်ႈဝႃႈ ၶႃႈမႃးသႄႉမႃးၼႄ ၶႃႈၶဝ်ၶႂ်ႈလၢတ်ႈၼႄဝႃႈ ႁႂ်ႈသူၸဝ်ႈႁၼ်ထိုင်လွင်ႈ ႁႂ်ႈၶႅၼ်ၵူၼ်းမိူင်း ၶႅၼ်ႁိုဝ်လႃႇ ဢမ်ႇၸႂ်ႈဝႃႈ ၶႅၼ်ပၼ်ၵူၼ်းမိူင်းၵႂႃႇတၢင်းလႂ်။ ဢၼ်ၼၼ်ႉ မၼ်းယူႇတီႈလၢႆးပူၵ်းပွင်ႁဝ်း လၢႆးဢၼ်ႁဝ်းႁဵတ်းယူႇ လၢႆးဢၼ်ႁဝ်းႁဵတ်းယူႇ ဝၼ်းမိူဝ်ႈၼႆႉဝႃႈ ႁဝ်းၵႂႃႇတၢင်းၼႃႈလႆႈႁႃႉ ဝၢၼ်ႈမိူင်း ၵၢၼ်မိူင်းႁဝ်း။ ဝၼ်းမိူဝ်ႈၼႆႉ ဢမ်ႇပႃးၸုမ်းလႂ်ၵေႃႈယဝ်ႉဢႃႈ ထႅင်ႈၸုမ်းၼိုင်ႈၶႅၼ်းၼႃႇ ဢၼ်ၼၼ်ႉ ၸုမ်း SSPP ၼႆႉ ၶႅၼ်းၼႃႇ ၶူဝ်းလၢႆးၵႂႃႇ ပေႃးလႆႈဝႃႈၼႃႇ။ ႁဵတ်းၼႆၼႆႉ ၵႂႃႇယွမ်းယူႇတႂ်ႈမိုဝ်းပိူၼ်ႈ ယွမ်းၵႂႃႇႁူမ်ႈ မႃးမၢႆႈ မႃးႁႃယိုဝ်းတႆး ဢၼ်ၼႆႉၶႅၼ်းၼႃႇယဝ်ႉ။ ဢၼ်ၼႆႉၼႃႇသေပိူၼ်ႈမူတ်းဢႃႈ။ လီဢၢႆပိူၼ်ႈ ၽုင်းတၵူဝ်းသိုၵ်းတႆးႁဝ်း ဢၼ်ႁဵတ်းမႃး ပီယၢဝ်းၶၢဝ်းႁိုင် ပဵၼ်ၵူၼ်းလူင်တႆးႁဝ်း ဢၼ်ႁဵတ်းမႃး ယူႇမႃး ပီယၢဝ်းၶၢဝ်းႁိုင်ၵေႃႈ လူတ်းယွမ်းၵႂႃႇ ၸုမ်းဢၼ်ပိူၼ်ႈတႆးၵေႃႇတင်ႈမႃးၵေႃႈ ပိူၼ်ႈထၢင်ႇလဵၵ်ႉၸိူဝ်ႉၶိူဝ်းတႆးႁဝ်း ပိူၼ်ႈထၢင်ႇလဵၵ်ႉ ပၵ်းပိူင်တႆးႁဝ်း ၵွပ်ႈပိူဝ်ႈႁဝ်းဢမ်ႇၼႄၼမ်ႉၼႄတူဝ် ႁဝ်းဢမ်ႇၼႄတၢင်းၵတ်ႉၶႅၼ်ႇ တၢင်းၵတ်ႉႁၢၼ်ၼႄပိူၼ်ႈ ႁဝ်းၵုမ်ႇၵႂႃႇႁႃလမ်းယိုဝ်းၵၼ်ၵူၺ်း။ ႁဝ်းဢမ်ႇၼႄႁႂ်ႈပိူၼ်ႈႁူႉဝႃႈ ၼႆႉမၼ်းၼႃႈတီႈႁဝ်း ၵေႃႈဢုပ်ႉပိူင်ႇ ယႃႇမႃးၵဵပ်းသိုၵ်း ယႃႇမႃးၵဵပ်းၵူၼ်းၼႆၼႆ။ ဢၼ်ၼႆႉ ႁဝ်းသမ်ႉၵႂႃႇယူႇတႂ်ႈပိူၼ်ႈၼႆ ပိူၼ်ႈမႃးၵဵပ်းဢဝ်လုၵ်ႈဢဝ်မေးတႆးႁဝ်းၵႂႃႇၵႂႃႇ မိူၼ်တင်းႁဝ်းၶၢႆၵိၼ်ၽႅၼ်ႇလိၼ်မိူင်းတႆးၶႃႈၼႆႉ မိူၼ်တင်းႁဝ်းၶၢႆၵိၼ်ၵူၼ်းမိူင်းတႆးႁဝ်း။ ဢၼ်ၼႆႉပဵၼ်လွင်ႈတႄႉမၼ်းၶႃႈ လိၼ်ၶႃႈလၢတ်ႈၼႆႉၼႃႇ။ ပဵၼ်လွင်ႈတႄႉမၼ်း ဢၼ်ပဵၼ်ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ၵူၼ်းမိူင်းႁဝ်းၵေႃႈ ႁဵတ်းၼႆ ၼႆႉ ၶဝ်ၵေႃႈဢွၼ်ၵၼ် ဢိမ်ႇမိူဝ်ႇၸၢၼ်ႈၵၢၼ်သိုၵ်းၵၢၼ်မိူင်းပႅတ်ႈ။ ယွၼ်ႉပိူဝ်ႈ တပ်ႉသိုၵ်းတႆးႁဝ်း ဢမ်ႇၼႄၼမ်ႉၼႄတူဝ် ၼႄဝႃႈ ႁဝ်းၵႂႃႇထိုင်လႂ် ဝၼ်းမိူဝ်ႈၼႆႉ ႁဝ်းႁဵတ်းမႃးၵေႃႈ သမ်ႉမိူၼ်ၵဝ်ႇမိူၼ်လဵဝ် တီႈမၼ်းၵႂႃႇတၢင်းၼႂ်းလႆႈ ၼႃႇဝႃႈ တေၵႂႃႇတၢင်းၼႃႈလႆႈ သမ်ႉၶိုၼ်းမီးထွႆလင် ထွႆလင် ထွႆလင် ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းဢၼ်ယၢမ်ႈယုမ်ႇယမ်တပ်ႉသိုၵ်းႁဝ်းလႄႈ ယၢမ်ႈပၼ်ႁႅင်းၸႂ်ဝႃႈ ဢူဝ်ႈ ၵမ်ႉထႅမ်ၵူၺ်းယင်းၼႆ တေမီးၸႂ်ႁၵ်ႉ ၸိူဝ်ႉၶိူဝ်းမႃးၼႆႉ မၼ်းတေယုတ်းဢေႇလူင်း မၼ်းတေယုတ်းဢေႇလူင်း။ ၼိုင်ႈ ႁဝ်းဢူၼ်ႈဢွၼ်ႇတေႃႇပိူၼ်ႈၼႃႇ ပုၼ်ႈတီႈမၼ်း ႁဝ်းဢူၼ်ႈဢွၼ်ႇတေႃႇပိူၼ်ႈၼႃႇ။ သွင် ႁဝ်းၵၼ်ဢမ်ႇႁူမ်ႈၵၼ်လႆႈ ဢမ်ႇၶွမ်ႉၵၼ်လႆႈ ဢမ်ႇၶဝ်ႈႁႃၵၼ် ႁဝ်းၸႅၵ်ႇႁဵတ်းပွတ်းႁွင်ႇပွတ်းၸၢၼ်း ၵဝ်ၼႄးမႂ်း မႂ်းၼႄးၵဝ် ၵဝ်ဝၢင်းမႂ်း မႂ်းဝၢင်းၵဝ် မၼ်းပဵၼ်ၸိူင်ႉၼၼ်ပႅတ်ႈ။ သၢမ် ၵိုတ်းတိုၵ်းၵၼ်လၢႆပွၵ်ႈ သၢမ်သီႇပွၵ်ႈၵေႃႈ ဢမ်ႇႁဵတ်းၸွမ်းဢၼ်ႁဝ်းလၢတ်ႈ။ ယၢင်ႇႁဝ်းၵေႃႈ ဢမ်ႇၸႂ်ႈဝႃႈသင်ၵွၼ်ႇ ၶူဝ်းလၢႆးၼႆႉ မၼ်းႁဵတ်းၸွမ်းၵႂႃႇၵေႃႈ ၵူၺ်းၵႃႈ ၶူဝ်းၶဵဝ်ၼႆႉ မၼ်းဢမ်ႇႁဵတ်းၸွမ်း။ ဢၼ်ၼႆႉ ႁဝ်းၵေႃႈ ပွင်ႇၸႂ်လွင်ႈၼႆႉၼႃႇ။ ပေႃးၶူဝ်းၶဵဝ်ၼႆႉ ၶဝ်ႁွင်ႉဝႃႈ ပႃႇရမီႇႁူဝ်ၼႃႈတႄႉတႄႉ မၼ်းဢမ်ႇၸႂ်ႈတႆး မၼ်းဢမ်ႇၸႂ်ႈၸိူဝ်ႉၶိူဝ်းတႆး။ ၶဝ်ႁဵတ်းတႃႇႁႂ်ႈဢဝ်တူဝ်လွတ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ ႁႂ်ႈၶဝ်ယူႇလႆႈၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း။ ၶဝ်ဢမ်ႇယိူင်းဢၢၼ်း တႃႇတေၶိုၼ်ႈၵႂႃႇတၢင်းၼႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မိူင်းတႆးႁဝ်းၵေႃႈ မၼ်းမိူၼ်ယူႇၼႂ်းၵွၵ်းၼမ်ႉၼူမ်းၼႆႉ မၼ်းၵေႃႈပၼ်ႇဢွၵ်ႇၼၼ်ႉလႄႈ။ ပေႃးပိူၼ်ႈၶႂ်ႈပိၵ်ႉမႃးလႄႈၵေႃႈ မၼ်းၵေႃႈပိၵ်ႉ။ ပိူၼ်ႈၶႂ်ႈႁဵတ်းၵေႃႈ မိူၼ်ဝႃႈယူႇ မၼ်းယင်းယူႇဢူႈမိုဝ်းပိူၼ်ႈဢႃႈ။ မၼ်းယင်းယူႇဢူႈမိုဝ်းပိူၼ်ႈ။ ၵမ်းၼႆႉ ပေႃးဝႃႈၶူဝ်းလၢႆးၼႆႉ မၼ်းတေတူင်ႉတၢင်းလႂ် တေတဵမ်လႆႈ ၵွပ်ႈဝႃႈ မၼ်းမီးၶူဝ်းၶဵဝ်ၼႆႉ တၢမ်းၶတ်းၶႅင်ႈၶတ်းၶႃမၼ်း ၵူႈမဵဝ်းၵူႈမဵဝ်း။ ပိူဝ်ႈၸိူင်ႉၶူဝ်းလၢႆးၵေႃႈ မၼ်းၵေႃႈ မၢင်မဵဝ်းမဵဝ်း မၼ်းၵေႃႈ ၸႂ်ၼႆႉ မၼ်းထွႆၵႅၼ်ႇၼႃႇ။ ၸႂ်ၼႆႉ မၼ်းဢူၼ်ႈဢွၼ်ႇ မၼ်းထွႆၵႅၼ်ႇၼႃႇ။ မိူၼ်ၸိူင်ႉဝႃႈ မၼ်းယွမ်း မၼ်းၸႂ်လီၵိူၼ်းပႆဢႃႈ။ မိူၼ်ပိူၼ်ႈဝႃႈ ပေႃးပိူၼ်ႈတၢင်းထႆး ပိူၼ်ႈႁွင်ႉ ၶေႃႈၽႃႉ ဢၼ်ၼၼ်ႉၼႃႇ။ ၶႃႈတေလၢတ်ႈၼႄဝႃႈ ၸႂ်လီၵိူၼ်း ၸႂ်လီၼႃႇၵေႃႈ ယႃႇပဵၼ်ၵူၼ်းလီၼႃႇၵေႃႈ ယူႇဢမ်ႇလႆႈၶႃႈ။ ပဵၼ်ၵူၼ်းႁၢႆႉၼႃႇၵေႃႈ ယူႇဢမ်ႇလႆႈၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ႁဵတ်းၵၢၼ်မိူင်း ႁဵတ်းသိုၵ်းၵေႃႈယဝ်ႉ ႁႂ်ႈႁူႉၸၵ်းၶႅၼ်ႇၵူၼ်းမိူင်း။ ပေႃးၶူဝ်ၶႂ်ႈလႆႈၸႂ်ၵူၼ်းမိူင်း သူတွင်ႈႁဵတ်းၼႄၼမ်ႉၼႄတူဝ် ဢမ်ႇဝႃႈၸုမ်းလႂ်ၵေႃႈယဝ်ႉ သူတွင်ႈႁဵတ်းႁႂ်ႈၵူၼ်းမိူင်းယုမ်ႇယမ်သူၸဝ်ႈ။ သူတွင်ႈႁဵတ်းႁႂ်ႈၵူၼ်းမိူင်းႁၼ်ဝႃႈ သူႁဵတ်းပုၼ်ႈတႃႇၸိူဝ်ႉၶိူဝ်းတႆးတႄႉ သူႁဵတ်းသင်ပုၼ်ႈတႃႇၸိူဝ်ႉၶိူဝ်းတႆးတႄႉ သူဢၢၼ်းဢဝ်ၸိူဝ်ႉၶိူဝ်းတႆးလွတ်ႈတၢင်းမိုဝ်းမူတ်း။ ပေႃးဝႃႈသူႁဵတ်းလႆႈလႄႈ ပၼ်ႇပီႈပၼ်ႇပီႈ ၵႂႃႇတၢင်းလႂ်လႆႈ မိူၼ်ၵဝ်ႇမိူၼ်လဵဝ် ၽႂ်မႃးၵေႃႈ မိူၼ်ၵဝ်ႇမိူၼ်လဵဝ်ၼႆတႄႉ ဝၼ်းမိူဝ်းၼႃႈ ၵူၼ်းမိူင်းၵေႃႈ ၵူၼ်းၶိူဝ်းတႆးၵေႃႈ တေဢမ်ႇၵိုတ်းၽႂ် ဢၼ်တေယူႇပႂ်ႉ။ ဝၼ်းမိူဝ်းၼႆႉ မိူင်းသူၸဝ်ႈ တေႁူႉဢမ်ႇႁူႉ တေဢမ်ႇႁူႉၵူၺ်းၵႃႈ မိူင်းၵူႈတီႈတီႈ တင်းပွတ်းႁွင်ႇႁႃႉ ပွတ်းၸၢၼ်းႁႃႉၼႆႉ ၵူၼ်းပဵၼ်လုမ်ႈလုမ်ႈၼႆႉ ပိူၼ်ႈပေႃးၶႂ်ႈယူႇၽဵဝ်ႈ ပိူၼ်ႈဢဝ်တၢႆမူတ်းဢႃႈ။ ၵွပ်ႈဝႃႈ ပိူၼ်ႈဢမ်ႇယုမ်ႇယမ် ၼိူဝ်တပ်ႉသိုၵ်း ပိူၼ်ႈဢမ်ႇယုမ်ႇယမ် ၼိူဝ်တပ်ႉသိုၵ်းၶဝ်။ ဢၼ်ၼႆႉ ၸႂ်ႈပိူၼ်ႈၼႃႇ ပဵၼ်ၵူၼ်းၼုမ်ႇတႆးပၢၼ်မႂ်ႇ ၵႃႈပၢၼ်တူဝ်လဵဝ်ၼႆႉ ၵူၼ်းၵႃႈပၢၼ်တူဝ်လဵဝ် မၼ်းႁူႉပေႃး မၼ်းႁူႉႁၼ်ဝႆးၼႃႇ လွင်ႈသင်ယဝ်ႉ လွင်ႈၼႂ်းၸိူင်းႁႃႉ လွင်ႈၶၢဝ်ႇ လွင်ႈငၢဝ်းႁႃႉ ႁၼ်ပဵၼ် မီးလွင်ႈၼႂ်းၾဵတ်ႉၼႆႉ ပိူၼ်ႈတၢင်ႇၵၼ် ၵူၼ်းမၼ်းႁၼ် မၼ်းမိူၼ်ၵူႈပွၵ်ႈ မိူၼ်ၵူႈပွၵ်ႈၼႆႉ ႁဝ်းထွမ်ႇ ၵူၼ်းၶေႃၽူႈတွႆႇႁွၵ်ႈၸိူဝ်းၼႆႉ တေလႆႈႁၼ် ၵူၼ်းၶႂ်ႈတူၺ်းၵႂႃႇႁႃသိုဝ်ႉမႃး တေလႆႈၵေႃႈလႆႈမီးၼႆႉ။ ၵႃႈပၢၼ်တူဝ်လဵဝ်ၼႆႉ မၼ်းပဵၼ်ၵႃႈပၢၼ်မႂ်ႇ ႁၼ်ယဝ်ႉၵေႃႈ မၼ်းၵေႃႈ မၼ်းဝႆး ပေႃးသူင်ႇမၼ်းလူင်းဢပၢပ်ႈ မၼ်းၵေႃႈတူၺ်း ပေႃးမီးၾဵတ်ႉ မီးတိၵ်ႉတွၵ်ႉ မီးသင်ၵေႃႈ မၼ်းၵေႃႈႁၼ် မၼ်းၵေႃႈႁူႉယဝ်ႉ လွင်ႈၵၢၼ်မိူင်းတႃႇလႂ်ႁဵတ်း ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼႆ ႁဝ်းဢမ်ႇၵႂႃႇတၢင်းလႂ်လႆႈၵေႃႈ ယွၼ်ႉပိူဝ်ႈႁဝ်းႁဵတ်းယူႇ ႁဝ်းႁဵတ်းၵၢၼ်မိူင်းပၼ်ႇတူင်ႇ ႁဵတ်းႁႂ်ႈမၼ်းပၼ်ႇတူင်ႇၼႆ မၼ်းၵေႃႈ ၽႂ်ၵႂႃႇၵေႃႈမိူၼ်ၼၼ် ပဵၼ်ၵေႃႉၵေႃႈယဝ်ႉ လၢႆၵေႃႉၵေႃႈယဝ်ႉ ပၼ်ႇမႃးၵေႃႈ မၼ်းၵေႃႈၶိုၼ်းပၼ်ႇမႃးမိူၼ်ၵဝ်ႇၶိုၼ်း မၼ်းၶိုၼ်ႈတၢင်းၼႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈမႃးတီႈလင်ႁဝ်းၼႆႉ ပိူၼ်ႈၶိုၼ်ႈၵႂႃႇတၢင်းၼႃႈ ပိူၼ်ႈၶိုၼ်ႈတၢင်းၼႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ သူင်ႇလိၵ်ႈ တႃႇတေဢုပ်ႇဢူဝ်း ၵူႈၸုမ်းၵူႈၸုမ်း။ ၵမ်းၼႆႉ ပေႃးပွင်ႇမိူဝ်ႈၼႆႉမႃးၼႆႉ ဢၼ်ၶဝ်တိုၵ်းလႆႈၸိူဝ်းၼၼ်ႉၵေႃႈ ယူႇလႆႈ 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 ပဵၼ်ၼမ်ႉၵတ်ႉၶဝ်။ ဢၼ်ၼၼ်ႉတႄႉ ႁဝ်းၵေႃႈတေဢဝ်ၼမ်ႉ ပဵၼ်တၢင်းၵတ်ႉၶႅၼ်ႇၶွင်ပိူၼ်ႈ ဢၼ်ၼၼ်ႉတႄႉၼႃႇ။ ႁဵတ်းသင်လႄႈ ႁဝ်းဢမ်ႇလႃႇပိူၼ်ႈ၊ ႁဵတ်းသင်ႁဝ်းမႃးလႃႇတႆးၼႃႇ၊ ႁဝ်းပဵၼ်တႆး ႁဝ်းပဵၼ်တႆး ႁဝ်းဢမ်ႇၸႂ်ႈဝႃႈမႃးလႃႇတႆး၊ ႁဝ်းမႃးပၼ်တၢင်းႁၼ်ထိုင် ႁဵတ်းသင်ႁဝ်းဢမ်ႇၵႂႃႇတၢင်းၼႃႈလႆႈ၊ ႁဝ်းမႃးပၼ်တၢင်းႁၼ်ထိုင် ပၢႆးဝူၼ်ႉ ဢၼ်ႁဝ်းလႆႈႁဵၼ်းလႆႈဢၢၼ်ႇလႆႈႁူႉမႃး ဢၼ်ၼၼ်ႉတႄႉ ထုၵ်ႇထုၵ်ႇမႅၼ်ႈမႅၼ်ႈ ၵျိူၵ်ႈၸႂ်ဢမ်ႇၵျိူၵ်ႈၸႂ်ၵေႃႈ ပေႃးၵျိူၵ်ႈၵေႃႈတူၺ်း ဢမ်ႇၵျိူၵ်ႈၵေႃႈဢမ်ႇလူဝ်ႇတူၺ်း။ ဢၼ်ၶႃႈလၢတ်ႈၼႆႉ မၼ်းဢမ်ႇမႅၼ်ႈ မၼ်းဢမ်ႇမႅၼ်ႈႁူဝ်ပၢၵ်ႇၵေႃႈ မၼ်းၵေႃႈဢမ်ႇၸႂ်ႈဝႃႈၽိတ်းၵႂႃႇတင်းပၢၵ်ႇၵၼ်ၼေႃႈ။ တႄႉမၼ်းၵေႃႈတေမီး တၢင်းၸႂ်ႈလႄႈဢမ်ႇၸႂ်ႈ တၢင်းထုၵ်ႇလႄႈဢမ်ႇထုၵ်ႇ ဢၼ်ၼၼ်ႉတႄႉ ယူႇတီႈၵူၼ်းတူၺ်း ၵႂႃႇၶတ်းၸၢင်ႇတူၺ်း ၵၢၼ်မိူင်းဝၼ်းမိူဝ်ႈၼႆႉ ႁဝ်းဢမ်ႇၵႂႃႇတၢင်းလႂ်လႆႈ ၵွပ်ႈပိူဝ်ႈဝႃႈ ၵၢၼ်မိူင်းႁဝ်းၵေႃႈ သိုၵ်းႁဝ်းၵေႃႈ ႁဝ်းဢမ်ႇမႅၼ်ႈၵၼ်သေဢမ်ႇဝႃႈ ႁဝ်းဢမ်ႇမေႃႁူႉၸၵ်းႁၵ်းၵၼ်ဢမ်ႇၵႃး ထႅင်ႈမဵဝ်းၼိုင်ႈၵေႃႈ ႁဝ်းဢမ်ႇယုမ်ႇၸႂ်ၵၼ်ၼိူဝ်တႆးၶိုၼ်းၼႆႉ ႁဝ်းဢမ်ႇႁဵတ်းႁႂ်ႈဝၢၼ်ႈမိူင်းႁဝ်း ၵႂႃႇတၢင်းၼႃႈ ဢမ်ႇႁၼ်လွင်ႈၶိုၼ်ႈယႂ်ႇ ဢမ်ႇၼၼ်ၼေႃႈ ႁႂ်ႈမၼ်းတူဝ်ႈတွၼ်းၵႂႃႇတၢင်းၼႃႈလႆႈဢႃႈ ၵၢၼ်သိုၵ်းၵၢၼ်သင်ၵေႃႈယဝ်ႉ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းမၼ်းၵေႃႈ ၶႂ်ႈဢိမ်ႇမိူဝ်ႇၸၢင်ႈၵၢၼ်သိုၵ်း ယွၼ်ႉပိူဝ်ႈ ၵူၼ်းလူင်တႆး ဢမ်ႇၼႄၼမ်ႉၼႄတူဝ် လွင်ႈၵၢၼ်မိူင်းၵၢၼ်သိုၵ်း ပဵၼ်ၸိူင်ႉၼၼ် ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းဝႆးၼႃႇ ၵွပ်ႈပိူဝ်ႈၼၼ်လႄႈ တေႁဵတ်းသင်ၵေႃႈ ၸွင်ႇလီလူဝ်ႇႁဵတ်း ယႃႇပေ ထိုင်ဝႃႈ ႁဵတ်းၼၼ်ၵေႃႈ ဝၢၼ်ႈမိူင်းႁဝ်း ဝၼ်းမိူဝ်ႈၼႆႉ ပိူၼ်ႈမႃးၵဵပ်းသိုၵ်းၵဵပ်းယၢင်ႇၼႆႉ ပိူၼ်ႈႁွင်ႉဢုပ်ႇၵုမ်ၸုမ်းဢၼ်ၶဝ်လႆႈယဝ်ႉၼႆႉ ၵမ်းလဵဝ်ၼႆႉ ပေႃးၶဝ်ဢုပ်ႇၼႆႉ ၶဝ်တိုၵ်းလႅဝ်းၼႆႉ ၶဝ်တေယွၼ်းမႃးၼႆႉ ဝႃႈႁဝ်းယူႇၵေႃႈလႆႈ ႁဝ်းယူႇၵၼ်ၼႆႉ ႁဝ်းတေဢုပ်ႇၵၼ်ၼႆႉၵေႃႈလႆႈၼႆႉ ပေႃးမၢၼ်ႈ ၵမ်းၼႆႉ မၢၼ်ႈတေႁဵတ်းဢၼ်ၼႆႉ မၢၼ်ႈတေႁဵတ်းႁႂ်ႈႁဝ်းၽိတ်းၵၼ်ၶိုၼ်း ၸၢဝ်းၶိူဝ်းၵၼ် ၵေႃႈတေလႆႈယူႇၼေႃႈ။ ပိူၼ်ႈတေသူၼ်းႁႂ်ႈႁဝ်းတိုၵ်းၵၼ်ၶိုၼ်းၼႆႉ ပေႃးမိူဝ်ႈၶၢဝ်းလႂ် မႂ်းတေဢဝ်ၵၼ်ၼႆႉ လိုၼ်းပႅတ်ႈၸိူင်ႉၼႆၸိူင်ႉၼႆႁႃႉ ပိူၼ်ႈသွင်ႇသူၼ်း တူၼ်ႈတုမ်တၢင်းလင် ႁႂ်ႈႁဝ်းတိုၵ်းၵၼ်ၶိုၼ်း။ ပေႃးပိူၼ်ႈၸိူင်ႉၼႆ ႁႂ်ႈၾၢင်ႉဝႆႉ တပ်ႉသိုၵ်းတႆး ႁဵတ်းသင်ၵေႃႈ ႁႂ်ႈလီလီႁဵတ်း ယႃႇပေထိူင်း မၼ်းတၼ်းလႆႈၵိၼ်ပိူၼ်ႈ ပေႃးပိူၼ်ႈၸိူင်ႉၼႆ မႂ်ႇသုင်ၶႃႈ။